မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ မႃးထူပ်းၺႃးၶႃႈ ၸၢႆးၼုမ်ႇ တၢင်းၶျွင်ႈတႆး မူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈၼေႃႈ။ တွၼ်ႈတႃႇဝၼ်းၼႆႉၵေႃႈ တေမႃးသွၼ်လွၵ်းလၢႆး ၵၢၼ်ၸွင်ႈၶိဝ်းဢွၼ်ႊလၢႆႊၼၼ်ႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် မၢင်ၵေႃႉၼႆၶႃႈ တီႈၸွင်ႈဢွၼ်ႊလၢႆႊပႆႇပဵၼ်ၼႆၶႃႈၼေႃႈ မၢင်ၵေႃႉၶႃႈၼေႃႈ။ ၵေႃႈမိူဝ်ႈၼႆႉ တေမႃးသွၼ်ၶၼ်ႈတွၼ်ႈၼႆၶႃႈ တွၼ်ႈတႃႇၸွင်ႈၶိဝ်းဢွၼ်ႊလၢႆႊၼႆၶႃႈၼေႃႈ။ ၵမ်းႁဝ်းၵႂႃႇတူၺ်းၸွမ်းၵၼ်ၶႃႈဝႃႈ ၶၼ်ႈတွၼ်ႈၵၢၼ်ၸွင်ႈၶိဝ်းဢွၼ်ႊလၢႆႊၼႆႉ ပဵၼ်ၸိူင်ႉႁိုဝ် လႄႈၵေႃႈ မၼ်းမီးလွၵ်းလၢႆးၵၢၼ်ၸွင်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶဝ်ႈၵႂႃႇတီႈဢႅပ်ႉလၢႆးၶႃႈ။ ႁဝ်းၶဝ်ႈၵႂႃႇတီႈတူဝ်သၵႅၼ်ႇ QR ၶူတ်ႉ တူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ မၼ်းတေမီး ၼႆႉၶႃႈ တူဝ်သၵႅၼ်ႇ QR ၶူတ်ႉၶႃႈၼေႃႈ။ ၶဝ်ႈၵႂႃႇတီႈႁုပ်ႈၼႆႉၶႃႈ။ ၼၼ်ႉႁဝ်းၵႂႃႇထၢႆႇႁုပ်ႈတီႈပဵၼ် QR ၶူတ်ႉၵေႃႈလႆႈၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈၶိုဝ်း သႃမၢတ်ႈၶဝ်ႈၵႂႃႇၽိမ်းတီႈ ၵူးၵိူဝ်ႇၵေႃႈလႆႈၶႃႈဝႃႈ ၸွင်ႈၶိဝ်းထၢႆႇပတ်ႉၼႆၶႃႈၼေႃႈ ဢွၼ်ႊလၢႆႊၼႆၶႃႈၼႃႇ။ မၼ်းၵေႃႈတေၶိုၼ်ႈမႃးပၼ်ဝႅပ်ႉသၢႆႉၼႆၶႃႈၼေႃႈ။ ဢၼ်ၼႆႉႁဝ်းမီးႁုပ်ႈဝႆႉဢေႃႈၶႃႈ ႁဝ်းၵေႃႈဢဝ်ႁုပ်ႈၶဝ်ႈၵႂႃႇသႂ်ႇတီႈမိူဝ်ႈၵႆႈၶႃႈ။ မၼ်းတေမီးဝႅပ်ႉသၢႆႉတဵင်ႈဢွၵ်ႇမႃးပၼ်ႁဝ်းၼႆၶႃႈၼေႃႈ။ ႁဝ်းၵေႃႈၸိမ်ႈၶဝ်ႈၵႂႃႇတီႈဝႅပ်ႉသၢႆႉၼႆၶႃႈ တီႈပဵၼ်သီၼမ်ႉငိုၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၸိမ်ႈၶဝ်ႈၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ မၼ်းၵေႃႈတေဢွၵ်ႇမႃးၼႃႈလူင်းထပဵၼ်းၵၢၼ်ၸွင်ႈၶိဝ်းဢွၼ်ႊလၢႆႊၶႃႈ။ ၵမ်းၼႆႉၵေႃႈ မၼ်းတေမီး ၶိုဝ်းႁဝ်းၵွၵ်ႇလဵၵ်ႈပတ်ႉပရၸမ်တူဝ်ၼႆၶႃႈၼေႃႈ လဵၵ်ႈပတ်ႉၶွင်ႁဝ်းၼႆၶႃႈ။ ဢၼ်ၼႆႉႁဝ်းၵေႃႈၵွၵ်ႇလဵၵ်ႈပတ်ႉၶႃႈၼေႃႈ 13 တူဝ်။ ယဝ်ႉၵေႃႈ ဢၼ်ထီႉသွင်ၼႆႉၵေႃႈပဵၼ် ၵၢၼ်ၵွၵ်ႇဝၼ်းလိူၼ်ပီၵိူတ်ႇၼႆၶႃႈ။ ထႃႈသူမ်မုတ်ႉဝႃႈ ႁဝ်းၵိူတ်ႇဝၼ်းထီႉ 1 လိူၼ်မၵရႃး 2530 ၼႆၶႃႈၼေႃႈ ႁဝ်းၵေႃႈသႂ်ႇ မၼ်းတေႁႂ်ႈႁဝ်းလိူၵ်ႈ ပီ พ.ศ. ဢွၼ်တၢင်းၶႃႈၼေႃႈ။ ႁဝ်းၵေႃႈၵႂႃႇလိူၵ်ႈပီ 2530 ၼႆၶႃႈၼေႃႈ။ သူမ်မုတ်ႉဝႃႈႁဝ်းၵိူတ်ႇၼႆၶႃႈၼေႃႈ ႁဝ်းၵိူတ်ႇလိူၼ်မၵရႃး ဝၼ်းထီႉ 1 ၼႆၵေႃႈ ႁဝ်းၵေႃႈတဵၵ်းတၢမ်းၼႆၶႃႈ။ ဢေႃႈၶႃႈ မၼ်းတေဢွၵ်ႇမႃး ဝၼ်းထီႉ 1 မၵရႃး 2530 ၼႆၶႃႈၼေႃႈ။ ဢွၼ်တၢင်းသုတ်း တေႁႂ်ႈလိူၵ်ႈပီၵွၼ်ႇ လႄႈၵေႃႈမႃးလိူၵ်ႈလိူၼ်တီႈႁဝ်းၵိူတ်ႇ လႄႈၵေႃႈဝၼ်းထီႉတီႈႁဝ်းၵိူတ်ႇၼႆၶႃႈၼေႃႈ။ တႄႇဝႃႈမၢင်ၵေႃႉတီႈဢၼ်ဢမ်ႇမီးဝၼ်းလိူၼ်ပီၵိူတ်ႇၼၼ်ႉၶႃႈၼႃႇၼေႃႈ တႄႇဝႃႈမီးၵႃႈပီ ဢမ်ႇမီးဝၼ်းၵပ်းလိူၼ် ၶိုဝ်းမႃးတဵၵ်းဢၼ်တၢင်းတႂ်ႈၼႆႉၶႃႈ ဢၼ်ထီႉသွင်ၼႆႉၶႃႈၼေႃႈ ၶိုဝ်းသႂ်ႇဝၼ်းထီႉ 00 ၶႃႈ /00/2530 ၼႆၶႃႈ။ ႁဵတ်းၼႆၶႃႈၼေႃႈ မၼ်းထိုင်တေလႆႈၶႃႈ။ မၢင်ၵေႃႉဢမ်ႇမီးဝၼ်းလိူၼ်ပီၵိူတ်ႇ ႁဝ်းၵေႃႈသႂ်ႇဝၼ်းထီႉ 1 မၵရႃး ၵႂႃႇပႆလိူၺ်ႈၼႆ မၼ်းၵေႃႈတေဢမ်ႇၶိုၼ်ႈမႃးၶႃႈၼေႃႈ။ ထႃႈႁဝ်းဢမ်ႇမီးၵေႃႈ ႁဝ်းၵေႃႈသႂ်ႇတၢမ်းၼႆၶႃႈ 00/00/ พ.ศ. ၵိူတ်ႇၶႃႈ။ ယဝ်ႉၵေႃႈ ဢၼ်ထီႉသၢမ်ၼႆႉ ႁဝ်းသႂ်ႇပိူဝ်းထူဝ်းႁဝ်းၶႃႈ ပိူဝ်းထူဝ်း 10 တူဝ်ႁဝ်းၼၼ်ႉၶႃႈၼႃႇၼေႃႈ 095 09 ယင်းၵေႃႈသႂ်ႇၶႃႈၼေႃႈ။ ၵမ်းၼႆႉ သင်ဝႃႈႁဝ်းသႂ်ႇပိူဝ်းထူဝ်းႁဝ်းသဵတ်ႉမူတ်းယဝ်ႉၼႆၵေႃႈ ႁဝ်းၵေႃႈၶဝ်ႈၵႂႃႇတီႈၶမ်းဝႃႈ ตรวจสอบข้อมูล ၼႆၶႃႈၼေႃႈ။ သင်ဝႃႈႁဝ်း ตรวจสอบข้อมูล မိူဝ်ႈၵႆႈသဵတ်ႉယဝ်ႉၵေႃႈ တေမႃးထႅင်ႈၼႃႈၼႆႉၶႃႈၼေႃႈ ၼႃႈထီႉသွင်ၼႆၶႃႈ။ ႁဝ်းၵေႃႈၶဝ်ႈၵႂႃႇလိူၵ်ႈ จังหวัด တီႈႁဝ်းတေၵႂႃႇထၢႆႇပတ်ႉၶႃႈၼေႃႈ။ မိူၼ်ၸိူင်ႉဝႃႈႁဝ်းယူႇမိူင်းၾၢင်ၼႆၶႃႈ ႁဝ်းၵေႃႈလိူၵ်ႈ จังหวัดเชียงใหม่ ၼႆၶႃႈၼေႃႈ။ ႁဝ်းယူႇ อำเภอฝาง ႁဝ်းလိူၵ်ႈတီႈ จังหวัดเชียงใหม่ ၼႆၶႃႈ ၼႆၶႃႈ။ တေႃႇၵႂႃႇၶႃႈၼေႃႈ ၵေႃႈလိူၵ်ႈ อำเภอ ၶႃႈ။ ႁဝ်းၵေႃႈလိူၵ်ႈ อำเภอฝาง ၶႃႈၼေႃႈ ပေႃးႁဝ်းၵေႃႈတေၵႂႃႇထၢႆႇပတ်ႉတီႈၾၢင်ၼႆၶႃႈၼေႃႈ။ လႄႈၵေႃႈ สำนักทะเบียน မၼ်းတေလိူၵ်ႈပၼ်ၵေႃႉလဵဝ်ၶႃႈ။ งานบริการ ၶႃႈ သူမ်မုတ်ႉဝႃႈႁဝ်းတေၵႂႃႇထၢႆႇပတ်ႉၼႆၶႃႈၼေႃႈ ႁဝ်းၵေႃႈလိူၵ်ႈ งานบริการถ่ายบัตร ၶႃႈ။ การขอมีบัตรประจำตัวประชาชน ၼႆၶႃႈၼေႃႈ။ งานอื่น ၵေႃႈတေမီးယူႇၶႃႈ မိူၼ်ၸိူင်ႉဝႃႈ จดทะเบียน ႁႃႉ หย่า ႁႃႉ ယၢင်ႇၸိူဝ်းၼႆႉၶႃႈၼေႃႈ แจ้งย้าย แจ้งตาย ယၢင်ႇၸိူဝ်းၼႆႉၵေႃႈမီးၶႃႈ။ တႄႇဝႃႈ ဢၼ်ၼႆႉ တူဝ်ယၢင်ႇ ႁဝ်းတေလိူၵ်ႈ งานบัตร ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် บัตรพื้นที่สูง บัตร 10 ပီႁႃႉ ႁိုဝ်ဝႃႈ บัตรประชาชน ႁႃႉ ႁဝ်းၵေႃႈလိူၵ်ႈဢၼ်ၼိူဝ်ၼႆႉ ဢၼ်လႅၵ်ႈၼႆႉၶႃႈ။ การขอมีบัตรประจำตัวประชาชน ၼႆၶႃႈၼေႃႈ တဵၵ်းဢၼ်ၼႆႉၶႃႈ။ သဵတ်ႉယဝ်ႉၵေႃႈ မၼ်းတေႁႂ်ႈႁဝ်းၵႂႃႇလိူၵ်ႈဝၼ်းထီႉၶႃႈ။ သူမ်မုတ်ႉဝႃႈ ၶႃႈတေၵႂႃႇထၢႆႇပတ်ႉ ဝၼ်းထီႉ 16 ၼႆၶႃႈၼေႃႈ ဝၼ်းထီႉ 16 လိူၼ်တုလႃးၼႆၶႃႈ။ ပတ်ႉၶႃႈ မၼ်းတေမူတ်းဝၼ်းထီႉ 16 ၼႆၶႃႈၼေႃႈ ၶႃႈၵေႃႈတေၸွင်ႈ ဢေႃႈၶႃႈ မၼ်းၵေႃႈၸိမ်ႈၶဝ်ႈၵႂႃႇၼႆၶႃႈ မၼ်းၵေႃႈတေၶိုၼ်ႈဝေးလႃးမိူၼ်ၼႆၶႃႈ။ ဝၼ်းထီႉ 16 တုလႃးၼႆၶႃႈၼေႃႈ งานบริการถ่ายบัตร ၼႆၶႃႈ။ မၼ်းႁႂ်ႈႁဝ်းလိူၵ်ႈပဵၼ်ၸူင်ႈၶႃႈၼေႃႈ ၸူင်ႈၸဝ်ႉၵေႃႈၶိုဝ်း 10 မူင်းထိုင်တဵင်ႈၶႃႈ ၸူင်ႈဝၢႆးၵေႃႈၶိုဝ်း ဝၢႆး 2 ထိုင် 4 မူင်းၼႆၶႃႈ။ လႅဝ်ႉတႄႇႁဝ်းသၢတ်ႇၶႃႈ။ ထႃႈသူမ်မုတ်ႉဝႃႈ ၶႃႈသၢတ်ႇတီႈတေၵႂႃႇထၢႆႇပတ်ႉ တွၼ်ႈၸဝ်ႉၼႆၶႃႈၼေႃႈ ၶွင်ဝၼ်းထီႉ 16 ၼႆၵေႃႈ ၶႃႈၵေႃႈၸွင်ႈၶိဝ်းမိူဝ်ႈၸဝ်ႉၼႆၶႃႈၼေႃႈ ဝေးလႃးမၼ်းၵေႃႈတေမွၵ်ႇဝႆႉၼႆၶႃႈ။ သူမ်မုတ်ႉဝႃႈ ႁဝ်းဢမ်ႇတၼ်းတွၼ်ႈၸဝ်ႉ ႁဝ်းၵေႃႈၶႂ်ႈလႆႈတွၼ်ႈဝၢႆးၼႆၵေႃႈ လိူၵ်ႈဢၼ်ဝၢႆးၵေႃႈလႆႈၶႃႈၼေႃႈ။ သူမ်မုတ်ႉဝႃႈ ၶႃႈတေၸွင်ႈတွၼ်ႈၸဝ်ႉၼႆၶႃႈ ၸွင်ႈၶိဝ်းၼႆၶႃႈၼေႃႈ မၼ်းၵေႃႈယိုၼ်ယၼ်ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈလိူၵ်ႈသတိၵ်ႉၵိူဝ်ႇ